ၶႃႈ။ မိူဝ်ႈၼႆႉ သမ်ႉတေဢွၼ်ၵႂႃႇၼႄတူၺ်း လၢႆးသူင်ႇ GPS လၢႆးသူင်ႇသဵၼ်ႈတၢင်း ပၼ်တႆးၵေႃႉႁဝ်းၶဝ် ၼင်ႇၼွင်ႉၵေႃႉၼႆႉ ယွၼ်းမႃးၼႆၶႃႈၼေႃႈ။ ပႃႇၶႃႈ ၵႂႃႇတူၺ်းၸွမ်းၵၼ်။ ဢၼ်ၼႆႉ တေပဵၼ်သူင်ႇတၢင်းၶေႃႈၵႂၢမ်း မႅတ်ႉသဵၼ်ႇၵျႃႇ ၶွင်ၾဵတ်ႉပုၵ်ႉၶႃႈၼႃႈ။ တႄႇၸႃႉမၼ်းၵေႃႈ ၶဝ်ႈမႃးတီႈတႆးၵေႃႉ တီႈႁဝ်းၶႂ်ႈသူင်ႇပၼ်ၵွၼ်ႇၼႆၶႃႈၼေႃႈ။ ပေႃးယဝ်ႉၵေႃႈ တူၺ်းမႃးတၢင်းတႂ်ႈၼႆႉၶႃႈၼႃႈ၊ ဢၼ်တေပဵၼ်တူဝ်ဢပွင်းၼႆႉ ၵူတ်းၵႂႃႇၼႆၶႃႈ။ ပေႃးၵူတ်းယဝ်ႉ ၼႃႈတၢင်းတေမိူၼ်ၸိူင်ႉၼႆ။ ၵူတ်းဢၼ်တီႈ ဢၼ်ၼႆႉၶႃႈၼႃႈ၊ ဢၼ်လႅမ်လႅမ်ၼႆႉ ၵမ်းၼိုင်ႈၶႃႈ။ ယဝ်ႉၵေႃႈ ၵူတ်းဢၼ်တီႈႁူးႁူးၼႆႉ ၵမ်းၼိုင်ႈၼႆၶႃႈ။ ပေႃးယဝ်ႉ တူဝ်ၼင်သိုဝ်ၵေႃႈ တေၶိုၼ်ႈမႃးၸိူင်ႉၼႆၶႃႈ။ ဢၢၼ်ႇတူၺ်းဝႃႈၶႃႈ ဝႃႈၸွင်ႇမၼ်းၸႂ်ႈတီႈယူႇဢၼ်ႁဝ်းယူႇ။ ပေႃးမၼ်းမႅၼ်ႈယဝ်ႉၼႆၵေႃႈ ၵူတ်းသူင်ႇၵမ်းလဵဝ်ၶႃႈ။ ၵူတ်းဢၼ်တီႈသီသွမ်ႇသွမ်ႇၼႆႉၶႃႈၼႃႈ၊ ၵူတ်းသူင်ႇၵႂႃႇၶႃႈ။ ပေႃးသူင်ႇၵႂႃႇ ၼႃႈတၢင်းၵေႃႈ တေမိူၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ပွင်ႇဝႃႈ ႁဝ်းသူင်ႇသဵၼ်ႈတၢင်းပၼ်တႆးၵေႃႉႁဝ်း လဵပ်ႈလွႆးယဝ်ႉၼႆၶႃႈ။ ၸၢမ်းႁဵတ်းၵၼ်တူၺ်းၶႃႈၼႃႈ ဝႃႈၸွင်ႇလႆႈၼႆၶႃႈ။ ငၢႆႈငၢႆႈၵူၺ်းၼႆၶႃႈၼေႃႈ၊ ဢမ်ႇယၢပ်ႇသင်ၶႃႈ။ ဢူဝ်ႇၶေႇၶႃႈ တၢင်းၼႆႉၶႃႈၼေႃႈ၊ ႁဵတ်းၸၢမ်းတူၺ်းၶႃႈၼႃႈ။ ႁူႉလၢႆးသူင်ႇမၼ်းယဝ်ႉ ၵူၺ်းၼႃႇ ပေႃးတႆးၵေႃႉႁဝ်းသူင်ႇမႃးပၼ်လူး ႁဝ်းတေ